မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 20 2 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈလႄႈ ၼွၵ်ႈမိူင်း ၼႂ်းမိူင်း တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈၶႃႈသေ မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၵႂႃႇ ၵွပ်ႈပိူဝ်ႈ ၵၢၼ်သိုၵ်းၵၢၼ်မိူင်း ၼႂ်းမိူင်းတႆးႁဝ်းၶႃႈလႄႈသင် ၵၢၼ်မိူင်းၵၢၼ်သိုၵ်း ၼႂ်းမိူင်းတႆးႁဝ်းၶႃႈလႄႈသင် ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈလီလႆႈပွင်ႇၸႂ်လႄႈ ၽွမ်ႉႁူမ်ႈၵၼ်ၵႂႃႇယဝ်ႉၶႃႈယဝ်ႉၼႆ။ ဢၼ်ၼႆႉပဵၼ်လွင်ႈတၢင်း ဢၼ်တီႈႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဝူၼ်ႉႁၼ်လႄႈ လႆႈလၢတ်ႈၸွမ်းတၢင်းၼင်ႇပိူင်ပဵၼ်ၼၼ်ႉ မႃးဝႆႉတႃႇသေႇ။ ၵူၺ်းၵႃႈ ပေႃးႁဝ်းၶႃႈၶိုၼ်းမႃးတူၺ်း ၼႂ်းပိူင်ပဵၼ် ဢၼ်တပ်ႉသိုၵ်းႁဝ်းၶႃႈ မိူၼ်ၸိူင်ႉၼင်ႇ တပ်ႉသိုၵ်းႁဝ်းၶႃႈၼၼ်ႉ တိုၵ်ႉပဵၼ်ၽူႈဢွၼ်ႁူဝ် ၵတ်ႉၶႅၼ်ႇၽႂ်မၼ်းယူႇလႄႈ တေဢမ်ႇမီးလွင်ႈဢဝ်ႁူမ်ႇလူမ်ႈ တူမ်ႈပွင်ႇၸႂ်ၵၼ် ၸိူင်ႉၼၼ်သေ ဢမ်ႇၵႃး ႁဵတ်းႁႂ်ႈႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း လႆႈထူပ်းတၢင်းယၢပ်ႇၽိုတ်ႇၵိၼ်းၸႂ်ဝႆႉလႄႈ ၸင်ႇလႆႈဝႃႈ ပဵၼ်ၶၢဝ်းယၢမ်း ဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း လႆႈမႆႈၸႂ် လႆႈသုၵ်ႉၸႂ်ၸွမ်းတႄႉတႄႉဝႃႈ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈၸၢႆးဝၼ်း ဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းၶႂ်ႈသႄႉ ၵူၺ်းၵႃႈ လွင်ႈတႄႉ ဢၼ်ၼႂ်းၸုမ်းႁဝ်းၶႃႈ ၼႂ်းမုၵ်ႉၸုမ်းသိုၵ်းတႆးႁဝ်းၶႃႈ ၵူႈၸုမ်းၸုမ်း လီပွင်ႇၸႂ်သေ ၶဝ်ႈဢွၵ်ႇႁႃၵၼ် ဢုပ်ႇဢူဝ်းၵၼ် ဢုပ်ႇဢူဝ်းၵၼ် ၸႃႉၵႂႃႇၸိူဝ်းၼႆႉ တေလႆႈမီးဝႆႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ပိူင်ပဵၼ်ဢၼ်တီႈၵဝ်ၶႃႈ လႆႈႁူႉလႆႈႁၼ်မႃးၸွမ်း ပိူင်ပဵၼ်ၸိူဝ်းၼႆႉ မိူၼ်ၸိူင်ႉၼင်ႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉၼႆႉ မိူဝ်ႈလဵဝ်ၼႆႉ ဢၼ်ပိူၼ်ႈဝႃႈ ဢမ်ႇပႆႇလူဝ်ႇတွပ်ႇတႅၼ်းၵေႃႈ ပိူၼ်ႈႁၢင်ႈႁႅၼ်းတႃႇတေၶူပ်းၵၼ်ၶိုၼ်းယဝ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ทำไม Wi-Fi ไม่มีวันเนี้ย ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢမ်ႇလႆႈႁူႉ ဢမ်ႇလႆႈႁၼ် ပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ် ၸွမ်းၼင်ႇပိူင်ပဵၼ်ၵူၼ်းမိူင်းႁဝ်းၶႃႈ တႄႉတႄႉၼၼ်ႉ ဝႃႈၼႆ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈသပ်းလႅင်းၸိူင်ႉၼႆလႃႇၼႆ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈ ဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉ လွင်ႈတႄႉ ဢၼ်ၼႂ်းမုၵ်ႉၸုမ်းၽႂ်မၼ်း ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၵဝ်ၵျႃႉမႂ်းၶႅၼ်ႇ ၵဝ်တႅၼ်ႇမႂ်းၼၵ်း ၵူၺ်းၵႃႈ ဢသၢၵ်ႈသၢႆၸႂ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ လုၵ်ႈဝၢၼ်ႈၵူၼ်းသူၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇ လႆႈထူပ်းတၢင်းၵိၼ်းၸႂ်မႃးၼၼ်ႉ ပီယၢဝ်းၶၢဝ်းႁိုင် ထိုင်မႃးပၢၼ်မိူဝ်ႈလဵဝ်ၼႆႉၼႆ သူၸဝ်ႈသမ်ႉဢမ်ႇပႆႇပွင်ႇၸႂ်သေ တိုၵ်ႉႁဵတ်း ယွမ်းႁဵတ်းၸုမ်းၶီႈၶႃႈ လဝ်းပၢၼ်းၽူႈမိူၵ်ႈမႆႈလႄႈ လဝ်းပၢၼ်းၵူၼ်းၵႃႉယႃႈၶဝ်ယူႇ ၵူႈဝၼ်းဝၼ်းၼႆႉၼႆ ပွင်ႇဝႃႈ ၼႂ်းမုၵ်ႉၸုမ်းသူၸဝ်ႈၼၼ်ႉ ဢမ်ႇလႆႈႁဵတ်းပၼ် ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇလႆႈႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ၵူၺ်းၵႃႈႁဵတ်းတႃႇတူဝ် ႁဵတ်းပုၼ်ႈတႃႇ ပုၼ်ႈသုၼ်ႇတူဝ်ၸဝ်ႈၵဝ်ႇသေ ဢဝ်လွင်ႈတၢင်းၵၢၼ်ၸိူဝ်ႉၸၢတ်ႈၼၼ်ႉ မႃးလွၵ်ႇလႅၼ်ၵဵပ်းသိုၵ်း ၵဵပ်းၽွၼ်း ယွၼ်းၵိၼ်ၶဝ်ႈၵူၼ်းမိူင်း ႁဵတ်းၼႆယူႇတိၵ်းတိၵ်းၼၼ်ႉၼႆ ၶႃႈႁဝ်းႁၼ်ထိုင်ဝႃႈ ၼႂ်းၵၢၼ်လုၵ်ႉၽိုၼ်ႉ ဢၼ်တပ်ႉသိုၵ်းဢၼ်ၼႆႉ ႁဵတ်းဢွၵ်ႇမႃးၼၼ်ႉ တေဢမ်ႇမီးၽွၼ်းလီသင် ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ဢီႈသင်သေလွင်ႈ။ ၵွပ်ႈပိူဝ်ႈပိူင်ပဵၼ်ၼႂ်းၸိူဝ်းၼႆႉၼႆႉ လွင်ႈတၢင်းဢၼ်ၵတ်ႉၶႅၼ်ႇ လွင်ႈတၢင်းလူင်ႉလႅၼ်ႇ ၵၢၼ်သိုၵ်းၵၢၼ်မိူင်းၼၼ်ႉ ဢမ်ႇမီး။ ၵူၺ်းၵႃႈ ဢၼ်တူဝ်ၸဝ်ႈၵဝ်ႇဝူၼ်ႉလႆႈ ဢၼ်ႁဵတ်းလႆႈယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ၵၢၼ်ယွၵ်ႇလႅၼ်ပႅတ်ႉတႃပေႃႈမႄႈပီႈၼွင်ႉၵူၼ်းမိူင်းသေ ဢဝ်ၼႃႈတိူဝ်ႈဝႃႈ ႁဵတ်းၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၸဝ်ႈၵဝ်ႇ။ ႁဵတ်းၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၸဝ်ႈၵဝ်ႇသေ လွၵ်ႇလႅၼ်ဢဝ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵႂႃႇႁဵတ်းၶႃႈၸႂ်ႉလိပ်းယူႇၵူႈဝၼ်းဝၼ်းၼႆႉ ပဵၼ်ၸိူင်ႉဝႃႈ ဢၼ်ၼႆႉၶႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီး၊ ၼႂ်းၸႄႈဝဵင်းၵေးသီးၼႆႉ တိုၵ်ႉပေႃႇပွၵ်ႈပဵၼ်မႃးထႅင်ႈၵူၺ်းၶႃႈ။ ဢၼ်ပဵၼ်ၸဝ်ႈၸႄႈဝဵင်းၶဝ်ၼၼ်ႉ သင်ႇဢမိင်ႉလူင်းမႃး ၼႂ်းၶၢဝ်းတၢင်း 3 လိူၼ်ၼႆႉ တေလူင်းၵဵပ်းသိုၵ်းမႂ်ႇထႅင်ႈသေဢမ်ႇၵႃး ပေႃႈမႄႈၵူၼ်းသိုၵ်းမႂ်ႇၼၼ်ႉ တေလႆႈဢဝ်ၶဝ်ႈၵႂႃႇလဵင်ႉ လႄႈ ဢဝ်ငိုၼ်းၸၢႆႇၵႂႃႇတွၼ်ႈပၼ် ၵေႃႉသိုၵ်းဢၼ်ၶဝ်ၵဵပ်းၵႂႃႇၼၼ်ႉ ဝႃႈၼႆ။ ၵွပ်ႈပိူဝ်ႈပိူင်ပဵၼ်ၸိူဝ်းၼႆႉၼႆႉ ၼႂ်းၸႄႈဝဵင်းၵေးသီးၼႆႉ ပေႃႇမႃးပဵၼ်လၢႆပွၵ်ႈလၢႆၵမ်းယဝ်ႉ။ ႁဵတ်းသင်လႄႈ လွင်ႈၵဵပ်းသိုၵ်းၼႆႉ ဢမ်ႇယဝ်ႉ ဢမ်ႇဝၢႆး ဢမ်ႇတူဝ်ႈသေပွၵ်ႈၶႃႈလႃႇ။ ဢဝ်ၵႂႃႇယဝ်ႉ ၵႂႃႇပွႆႇဝႆႉတီႈလႂ်၊ ဢဝ်ၵႂႃႇယဝ်ႉ ၵႂႃႇသွၼ်ၵၢၼ်တီႈလႂ်၊ ဢဝ်ၵႂႃႇယဝ်ႉ ဢဝ်ႁဵတ်းပၼ်ၵၢၼ်တႃႇၽႂ် ဢၼ်ဝႃႈၼၼ်ႉ ယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ယွၼ်းႁႂ်ႈပီႈၼွင်ႉၵူၼ်းမိူင်းႁဝ်းၶဝ် လႆႈယူႇလီၵိၼ်လီဢိတ်းၼိုင်ႈ သွင်ႇလႆႈၶႃႈ။ ဢၼ်ဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ တေလႆႈလၢတ်ႈဢဝ်သူပ်းၵႂၢမ်းၵူၺ်းၶႃႈၼႄႇ။ ၵူၺ်းၵႃႈ ဢၼ်တေၽေႃႇၼမ်ႉၼႄတူဝ် ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း တေဢမ်ႇၵဵပ်းၶွၼ်ႇ တေဢမ်ႇယွၼ်းငိုၼ်း တေဢမ်ႇလႆႈဢထမ်ႇမတဵၵ်းတဵင်ၵဵပ်းသိုၵ်း ႁဵတ်းၼႆယူႇၵူႈဝၼ်းဝၼ်းၼၼ်ႉ ၸွင်ႇတေပဵၼ်လႆႈယဝ်ႉၶႃႈၼႄႇ။ ဢၼ်ၼႆႉၵေႃႈ ၶႃႈႁဝ်းၶႂ်ႈထၢမ်တူၺ်း။ ၵွပ်ႈပိူဝ်ႈဢၼ်ၶႃႈႁဝ်းၶႂ်ႈထၢမ်ၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းပဵၼ်ၽၵ်းၵႃႇၵူၼ်းမိူင်း၊ ၶႃႈႁဝ်းၵေႃႈပဵၼ်ၵူၼ်းႁၢပ်ႇၵၢၼ်ၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ။ ၵူၺ်းၵႃႈ ၵၢၼ်ၸိူဝ်ႉၸၢတ်ႈ ဢၼ်ၵဝ်ၶႃႈႁဵတ်းယူႇၼႆႉ ဢမ်ႇႁူႉဝႃႈ ၵၢၼ်ၸိူဝ်ႉၸၢတ်ႈဢီႈသင်၊ ဢမ်ႇႁူႉဝႃႈ ၵၢၼ်ၸိူဝ်ႉၸၢတ်ႈမဵဝ်းႁိုဝ်၊ ဢမ်ႇႁူႉဝႃႈ ၵၢၼ်ဢၼ်တီႈဝႃႈ ႁဝ်းလႆႈပဵၼ် ႁဝ်းလႆႈပဵၼ်ၵၢၼ်ၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ၵဝ်ၶႃႈဢမ်ႇႁူႉ။ ၵဝ်ၶႃႈႁဵတ်းသိုၵ်းမႃး ၶၢဝ်းတၢင်း 8 ပီ ပီၼႆႉယဝ်ႉ။ ၵူၺ်းၵႃႈ ဢၼ်ၵဝ်ၶႃႈ ယၢမ်ႈတွပ်ႇပၼ် ၵူၼ်းဢၼ်ထၢမ်ၵဝ်ၶႃႈမႃးၼၼ်ႉဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢၼ်ဝႃႈၼႆႉ ပိူၼ်ႈႁဵတ်းသင်လၢႆလၢႆၶႃႈ။ ယဝ်ႉၵေႃႈ ဢၼ်ပိူၼ်ႈဝႃႈ ႁဵတ်းၵၢၼ်မိူင်း ဢၼ်ဝႃႈၼႆႉ ပိူၼ်ႈတေပႆၵႂႃႇသဵၼ်ႈတၢင်းဢၼ်လႂ်ၶႃႈ။ ၵဝ်ၶႃႈမိုင်လူင်းၵႂႃႇၵမ်းၼိုင်ႈ။ ၵွပ်ႈသင်လႄႈ ၵဝ်ၶႃႈမိုင်လူင်းၵႂႃႇၵမ်းၼိုင်ႈလႃႇ။ ၵဝ်ၶႃႈဝူၼ်ႉဢမ်ႇလႆႈ လွင်ႈဢၼ်ၵဝ်ထၢမ် ဢၼ်ၶဝ်ၸဝ်ႈထၢမ်မႃးၼၼ်ႉ ၶဝ်ၶႂ်ႈႁူႉၸီးၵၢၼ်ပေႃႇလသီႇ ၼႂ်းတပ်ႉသိုၵ်းႁဝ်းၶႃႈႁိုဝ်၊ ဢမ်ႇၼၼ် ၽႅၼ်ၵၢၼ်သိုၵ်းဢၼ်ႁဝ်းၶႃႈမီးၼၼ်ႉ ၽႅၼ်ၵၢၼ်ၸိူဝ်ႉၸၢတ်ႈ ႁဵတ်းၵၢၼ်မိူင်းၼၼ်ႉ ပဵၼ်ၸိူင်ႉႁိုဝ်ၼႆ ၵဝ်ၶႃႈတမ်ႇပႆႇယၢမ်ႈႁူႉသေပွၵ်ႈ။ ဢၼ်ၵဝ်ၶႃႈယၢမ်ႈလႆႈၶိုၼ်ႈတႅင်ႇတၢၼ်း ၼႂ်းမုၵ်ႉၸုမ်းသိုၵ်းႁဝ်းၶႃႈမႃးၼႆႉ ၼိုင်ႈ ပေႃႇလသီႇဢၼ်ဝႃႈၼႆႉ ၵဝ်ၶႃႈပႆႇႁူႉ။ ဢၼ်ဝႃႈပေႃႇလသီႇၼႆႉ ႁဝ်းတေဢမ်ႇလႆႈ ၸႂ်ႉဝႃႇတၸၢဝ်းၶိူဝ်းယႂ်ႇသေ ပေႉၵိၼ်ၸၢဝ်းၶိူဝ်းဢွၼ်ႇ ဢၼ်ၼႆႉတႄႉ ၵဝ်ၶႃႈလႆႈယိၼ်းမႃး တွင်းမႃးဝႆႉတႃႇသေႇယဝ်ႉၶႃႈ။ ၵူၺ်းၵႃႈ ဢၼ်ဝႃႈပေႃႇလသီႇႁႃႈၶေႃႈဢၼ်ဝႃႈၼၼ်ႉ ၼႂ်းတပ်ႉသိုၵ်းႁဝ်းၶႃႈၼၼ်ႉ ဢမ်ႇတွၼ်ႈယၢမ်ႈသွၼ်ပၼ်ပႃး ဢမ်ႇယၢမ်ႈတွပ်ႇလၢတ်ႈပၼ် ၽူႈဢွၼ်ႁူဝ်လႄႈ ပၼ်ပၢင်ပၼ်သၽေႃးတြႃးၼၼ်ႉၵေႃႈ လၢတ်ႈဝႃႈ ႁဝ်းႁဵတ်းသိုၵ်းၼႆႉ ႁဝ်းႁဵတ်းတႃႇၸိူဝ်ႉၸၢတ်ႈဢိူဝ်ႈ ၼႆၼၼ်ႉၵူၺ်း။ ၵူၺ်းၵႃႈ ဢၼ်ဝႃႈႁဝ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈဢိူဝ်ႈ ၼႆၼၼ်ႉ ႁဝ်းသမ်ႉၵႂႃႇႁဵတ်းၶီႈၶႃႈ ၸုမ်းသိုၵ်းၸၢဝ်းၶိူဝ်းဢွၼ်ႇ ၵႂႃႇဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ၸဵမ်မိူဝ်ႈပၢၼ်ၵျႃႉၽႅၼ်ႉပႆႇႁိူင်းၼၼ်ႉ ၵဝ်ၶႃႈ ဢမ်ႇပႆႇတွၼ်ႈလႆႈယိၼ်းသေပွၵ်ႈ လွင်ႈႁဵတ်းၵၢၼ်ၸိူဝ်ႉၸၢတ်ႈႁေ တႃႇတေတိုၵ်းမၢၼ်ႈႁႂ်ႈပူၼ်ႉဢွၵ်ႇၼႂ်းၼႃႈတီႈႁဝ်းၶႃႈဢုပ်ႉပိူင်ႇၼႆႉ ၵဝ်ၶႃႈပႆႇလႆႈယိၼ်းသေပွၵ်ႈ။ ၵူၺ်းၵႃႈ ဢၼ်ဝႃႈႁဝ်းၶႃႈတေတိုၵ်းမၢၼ်ႈဢိူဝ်ႈ ၼႆၼၼ်ႉ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ မၢၼ်ႈတင်းႁဝ်းၼႆႉ ပေႃးဝႃႈလွၵ်ႇတႃၵူၼ်းမိူင်းၵေႃႉၼႆတႄႉ ႁဝ်းတေဢမ်ႇယူႇၸမ်ၵၼ်။ ပေႃးဝႃႈလပ်ႉတႃၵူၼ်းမိူင်းၵႂႃႇယဝ်ႉ ပေႃးၼႆတႄႉ တိုၼ်းၵိၼ်ၶဝ်ႈႁူမ်ႈမူႇ တိုၼ်းၵိၼ်လဝ်ႈႁူမ်ႈတဝ်ႈၵၼ်သေ ဢုပ်ႇႁုၼ်ႉၶူဝ်မိူၼ်ပီႈမိူၼ်ၼွင်ႉၵၼ်ၼၼ်ႉၵူၺ်း။ တႃႇဝႃႈသိုၵ်းႁဝ်းၶႃႈၼႆႉ တေတိုၵ်းမၢၼ်ႈၼၼ်ႉ တိုၼ်းဢမ်ႇမီးၶႃႈ။ မိူဝ်ႈပၢႆပီ 2023 ၼၼ်ႉ ၵဝ်ၶႃႈလႆႈလူင်းၵႂႃႇပွတ်းၸၢၼ်း။ ပွတ်းၸၢၼ်းဢၼ်ဝႃႈၼၼ်ႉ တီႈၵဝ်ၶႃႈယူႇမိူဝ်ႈလဵဝ်ၼႆႉၵေႃႈ ပွတ်းၸၢၼ်းယူႇၼင်ႇၵဝ်ႇ။ ၵူၺ်းၵႃႈ ပွတ်းၸၢၼ်းဢၼ်တီႈၵဝ်ၶႃႈလႆႈလူင်းၵႂႃႇၼၼ်ႉ လႆႈလူင်းမႃး လႆႈလူင်းၵႂႃႇတၢင်းၽၢႆႇတူၵ်းလၢႆးၶႃႈ ၶဝ်ႈမိူဝ်းတၢင်းလွၵ်ႉၸွၵ်ႇ ၵျွၵ်ႉၵူႇ ဢၢင်ႇတေႃးလႄႈ ၶိုၼ်းၶဝ်ႈမႃးတၢင်းထုင်ႉသၼဵၼ်း ယဝ်ႉၵေႃႈ ၶိုၼ်းမႃးတီႈလၢႆးၶႃႈ။ လုၵ်ႉတီႈလၢႆးၶႃႈ ယဝ်ႉၵေႃႈ တေၵႂႃႇၶူဝ်လမ်ထႅင်ႈၵမ်းၼိုင်ႈသေ ဢၼ်တီႈၵဝ်ၶႃႈလႆႈၶူဝ်ထၢင်သဝ်းႁိုင်ဢိတ်းၼိုင်ႈၼႆႉ တေပဵၼ်တီႈၸႄႈဝဵင်းလွၵ်ႉၸွၵ်ႇၼၼ်ႉ လႆႈလိုဝ်ႈယူႇမွၵ်ႈ 3 လိူၼ်ပၢႆ။ ၵမ်းၼႆႉ ဢၼ်တီႈၵဝ်ၶႃႈၶိုၼ်းလႆႈလုၵ်ႉတီႈလွၵ်ႉၸွၵ်ႇၼႆႉသေ ၶိုၼ်းမႃးတၢင်းသၼဵၼ်း ၶိုၼ်းမႃးပွင်ႇဝႆႉတီႈ ထုင်ႉဝၢၼ်ႈယိူင်း ၽၢႆႇတူၵ်းလၢႆးၶႃႈၼၼ်ႉ တီႈၼၼ်ႈ ၶႃႈႁဝ်းလႆႈမႃးလိုဝ်ႈသဝ်းဝႆႉ တႃႇၶၢဝ်းတၢင်း 5 ဝၼ်း။ ၽိူဝ်ႇလုၵ်ႉတီႈဝၢၼ်ႈယိူင်း လတ်းၶဝ်ႈမႃးတၢင်းၽၢႆႇၼႂ်းၸႄႈဝဵင်းလၢႆးၶႃႈ မႃးၶၢမ်ႈၶူဝ်ၼမ်ႉတဵင်းထႅင်ႈတီႈၼိုင်ႈသေ လႆႈၶီႇၵႃးလတ်းၽၢၼ်ႇၶဝ်ႈမႃးထႅင်ႈ ပူၼ်ႉတီႈၼမ်ႉတဵင်းၼၼ်ႉမႃးၵေႃႈ တေမီး ဢႃႇလၢမ်ႇတႆးသေ ပဵၼ်ၼႃႈတီႈတပ်ႉၸုမ်း 758 ဢၼ်ပဵၼ်ပျီႇသူႉၸိတ်ႉၼၼ်ႉယူႇသေ ၶႃႈႁဝ်းလႆႈၶီႇၵႃးပူၼ်ႉဢွၵ်ႇမႃး တႃႇတေၶဝ်ႈမိူဝ်းၵႂႃႇတီႈၶူဝ်လမ်ၼၼ်ႉထႅင်ႈၵမ်းၼိုင်ႈ။ ၵမ်းၼႆႉ ပေႃးလုၵ်ႉတီႈၶူဝ်လမ်ၶိုၼ်ႈမႃးၵေႃႈ ၶႃႈႁဝ်းၶိုၼ်းထူဝ်းဢွၵ်ႇမႃးတီႈဝၢၼ်ႈၸိင်း။ ဝၢၼ်ႈၸိင်းယဝ်ႉၵေႃႈ မႃးၸူမ်ယူႇတီႈၼႂ်းၸႄႈဝဵင်းၵေးသီးၼႆႉ ၶၢဝ်းတၢင်း 2 ပီပၢႆ။ ၶၢဝ်းတၢင်း 2 ပီပၢႆမႃးၼႆႉ ၵဝ်ၶႃႈလႆႈၵႂႃႇလႄႇတူၺ်း တီႈဢၼ်မုၵ်ႉၸုမ်းႁဝ်းၶႃႈထိုင်ၼၼ်ႉ ၵဝ်ၶႃႈလႆႈၵႂႃႇ ယွၼ်းႁူႉၸၵ်းမိုတ်ႈၵိဝ်ႈ ၵူၼ်းဝၢၼ်ႈၵူၼ်းသူၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မိူၼ်ၸိူင်ႉၼင်ႇ ၶႂ်ႈထၢမ် လွင်ႈယူႇလီၵိၼ်ဝၢၼ်လႄႈသင် လွင်ႈၼႃႈၵၢၼ် ဢၼ်တပ်ႉသိုၵ်းႁဝ်း ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းၼၼ်ႉလႄႈသင်ၼႆ ဢမ်ႇမီးၽႂ်ႁတ်းလၢတ်ႈ ဢမ်ႇမီးၽႂ်ႁတ်းတွပ်ႇၶႃႈႁဝ်းသေၵေႃႉ။ ၵွပ်ႈပိူဝ်ႈသင်ၼႆ ၶႃႈႁဝ်းယူႇဝႆႉၼႂ်းမုၵ်ႉၸုမ်းဢၼ်ၶဝ်ၵူဝ်ၼၼ်ႉလႄႈ ၶဝ်တေဢမ်ႇႁတ်းလၢတ်ႈၼၼ်ႉၶႃႈၵႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်လၢတ်ႈဢွၵ်ႇမႃးၸိူဝ်းၼႆႉ ၵဝ်ၶႃႈၵေႃႈ တေဢမ်ႇၵႂႃႇလၢတ်ႈၼႄမုၵ်ႉၸုမ်းဢၼ်ၶဝ်ယၢမ်ႈၺႃးမႃးၼၼ်ႉၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၵဝ်ၶႃႈၶႂ်ႈႁူႉဝႃႈ လွင်ႈတၢင်းပိူင်ပဵၼ်ဢၼ်ၶဝ်ယၢမ်ႈၺႃးမႃးၸိူဝ်းၼၼ်ႉ ၶႃႈႁဝ်းၶႂ်ႈသွပ်ႇထၢမ် လွင်ႈတၢင်းၸိုဝ်ႈၸဝ်ႈၸႄႈဝဵင်း လႄႈ ၵူၼ်းယိပ်းၼႂ်းၸႄႈဝဵင်းၼၼ်ႉပဵၼ်ၽႂ်၊ ၵူၼ်းၸွႆႈၵမ်ႉထႅမ်ၸဝ်ႈၸႄႈဝဵင်းၼၼ်ႉၸိုဝ်ႈသင်ၼႆၵူၺ်း။ ၵူၺ်းၵႃႈ ဢမ်ႇမီးပေႃႈမႄႈပီႈၼွင်ႉၵူၼ်းမိူင်း ပွတ်းလႂ်ႁတ်းလၢတ်ႈဢွၵ်ႇမႃး လွင်ႈၶူဝ်းၶဵဝ် လွင်ႈၶူဝ်းၶဵဝ်ႁဝ်းသေလွင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈတူၵ်းၸႂ်သေပိူၼ်ႈၼၼ်ႉ ၵဝ်ၶႃႈလႆႈၵႂႃႇႁပ်ႉႁူပ်ႉၺႃး မႄႈထဝ်ႈမွၼ်ႇဢွၼ်ႇၵေႃႉၼိုင်ႈ ဢၼ်ပဵၼ်ပွတ်းၸၢၼ်း ၵဝ်ၶႃႈတေဢမ်ႇလၢတ်ႈၼႄ ၸိုဝ်ႈဝၢၼ်ႈ ၸိုဝ်ႈဢိူင်ႇမၼ်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ မႄႈထဝ်ႈမွၼ်ႇၵေႃႉၼႆႉ ဢသၢၵ်ႈတေမီးမွၵ်ႈ 60 ပၢႆ။ မၼ်းလၢတ်ႈဝႃႈ ပေႃးဝႃႈ မိူဝ်ႈပၢၼ်သိုၵ်းၶူဝ်းလၢႆးၶဝ်ယူႇတႄႉ တီႈၸွမ်းဝၢၼ်ႈႁဝ်းၼႆႉ ပဵၼ်ဝၢၼ်ႈမူၼ်းၵူၼ်းၵိုၼ်းလူင်လၢႆတႄႉ ၼမ်တႄႉၼမ်ဝႃႈၶႃႈဢေႃႈလၢၼ်။ ၵူၺ်းၵႃႈ မႄႈထဝ်ႈတႄႉ လၢတ်ႈၼႄလၢၼ်ၸၢႆးၵႂႃႇၵေႃႈ လၢတ်ႈၼႄလၢၼ်ၸၢႆးၵႂႃႇၵေႃႈ သင်ဝႃႈလၢၼ်ၸၢႆးဢဝ်မႄႈထဝ်ႈတၢႆၵႂႃႇၼႆၵေႃႈ ဢမ်ႇသဵတ်ႈလၢႆဢသၢၵ်ႈသၢႆၸႂ်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢသၢၵ်ႈသၢႆၸႂ်ၼႆႉ ယူႇၼႂ်းမိူင်းၵူၼ်းမႃးၼႆႉၵေႃႈ ထူပ်းႁၼ်လွင်ႈတၢင်းတုၵ်ႉၶၼႆႉ ၼမ်ပူၼ်ႉတီႈၼႃႇ။ တေဢမ်ႇၶႂ်ႈယူႇၼႂ်းမိူင်းၵူၼ်းၼႆၵေႃႈ ၶွင်မၼ်းပႆႇထိုင်ဝၼ်းမၼ်း။ ဢၼ်ၼႆႉတႄႉ ၸဵမ်မိူဝ်ႈၼႃႇ ၸဵမ်မိူဝ်ႈ သိုၵ်းဝႃႉတင်းသိုၵ်းၶူဝ်းၶဵဝ်ၶဝ်ထူဝ်းမႃးၼႆႉ ၵူၼ်းၼႂ်းဝၢၼ်ႈၼႂ်းသူၼ်ႁဝ်းၼႆႉ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆးၼုမ်ႇၶဝ် ဢမ်ႇၶႂ်ႈယူႇၼႂ်းဝၢၼ်ႈ လႄႈ လႆႈပၢႆႈဢွၵ်ႇမိူင်းၵႂႃႇ။ မိူၼ်ၸိူင်ႉၼင်ႇ ၵမ်ႈၽွင်ႈ ၵႂႃႇႁဵတ်းၵၢၼ်တၢင်းမၼ်းတလေးဝႃႈ ဢၼ်ၼႆႉၵေႃႈ ၺႃးထုၵ်ႇလွၵ်ႇလႅၼ် ပႅတ်ႉဢဝ်ၵႂႃႇၶၢႆၵိၼ်။ ၵမ်ႈၽွင်ႈ ၶဝ်ႈၵႂႃႇႁွတ်ႈထိုင်တၢင်းမူႇၸေႊ။ ၵမ်ႈၽွင်ႈဝႃႈ တၢင်းၸႄႈဝဵင်းတၢင်ႉယၢၼ်းၼႆႉ ပိူၼ်ႈလူဝ်ႇၵူၼ်းၼုမ်ႇၼႆသေ ဢွၼ်ၵၼ်ၵႂႃႇ။ ၵမ်းလိုၼ်းသုတ်းမႃး ၺႃးယွၵ်ႇလႅၼ်ၵႂႃႇလၢႆလၢႆ။ ၵမ်ႈပႃႈၼမ်တႄႉ တေၵႂႃႇတၢင်းမိူင်းထႆး။ ဢၼ်ၵႂႃႇတၢင်းမိူင်းထႆးလႄႈ ဢမ်ႇပႆႇၸၢင်ႈၶဝ်ႈမိူင်းထႆးၼၼ်ႉ ၵႂႃႇႁဵတ်းၵၢၼ်တီႈ ၸႄႈဝဵင်းတႃႈၶီႈလဵၵ်းၼၼ်ႉၵေႃႈ မၢင်ၵေႃႉၵေႃႈ လႆႈငိုၼ်းၵႃႈၸၢင်ႈၵမ်ႈၽွင်ႈသေ မၢင်ၵေႃႉၵေႃႈ ၵႂႃႇၶၢတ်ႇႁွင်ႈ ၶၢတ်ႇတႄးၵူဝ်ၶၢၼ်းသေယူႇ ၸိူဝ်းၼႆႉ။ မႄႈထဝ်ႈလၢတ်ႈၼႄၼၼ်ႉ ႁူဝ်ၸႂ်ၵဝ်ၶႃႈ ၸဵပ်းၵႅၼ်ႇတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ မႄႈထဝ်ႈၵေႃႉၼႆႉ ၸုၼ်ႉဢသၢၵ်ႈသၢႆၸႂ်မၼ်းသေ ၸင်ႇလၢတ်ႈၼႄၶႃႈႁဝ်းမႃးၸိူင်ႉၼႆၶႃႈဢေႃႈ။ ဢၼ်ၼႆႉတႄႉ ပဵၼ်လွင်ႈဢၼ် ၶႃႈႁဝ်းလႆႈႁူပ်ႉထူပ်း ၵူၼ်းမိူင်းၵမ်ႈပႃႈၼမ် တေဢမ်ႇမီးၽႂ်ႁတ်းလၢတ်ႈၸိုဝ်ႈ ၸုမ်းသိုၵ်းႁဝ်းၶႃႈၼၼ်ႉသေဢိတ်း။ ၵွပ်ႈပိူဝ်ႈၼၼ်လႄႈ မႄႈထဝ်ႈၼႆႉ ပဵၼ်ဢၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈ ယုၵ်ႉယွင်ႈဢဝ်ၵုင်ႇမုၼ်မႄႈထဝ်ႈတႄႉတႄႉ တီႈဢၼ်လၢတ်ႈလွင်ႈတႄႉၼႄၶႃႈႁဝ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈႁဝ်းၵေႃႈ သမ်ႉဢမ်ႇၸႂ်ႈၵူၼ်းဢၼ် တူၵ်းတႅမ်ႇ လႄႈ ဢမ်ႇၶိုၼ်ႈသုင်ၼၼ်ႉၼင်ႇၵဝ်ႇ။ ၵူၺ်းၵႃႈ ၽၢႆႇလဵပ်ႈႁဵၼ်း ၽၢႆႇထွမ်ႇသဵင်ၵူၼ်းမိူင်းတႄႉ ၵဝ်ၶႃႈတေဢွၵ်ႇၼႃႈသေ တေႁဵတ်းႁၢႆႉၸိူင်ႉၼင်ႇပိူၼ်ႈ ၵဝ်ၶႃႈၵေႃႈဢမ်ႇႁတ်း။ တေႁဵတ်းလီသေ ပျႃးၼႄၵူၼ်းၸႃႉဢၼ်ၶဝ်မိူၵ်ႈၸိူဝ်းၼၼ်ႉၵေႃႈ ၵဝ်ၶႃႈဢမ်ႇႁတ်း။ တေယူႇတီႈၵတ်းယဵၼ်သေ လဵပ်ႈႁဵၼ်းၵႂႃႇၸိူင်ႉၼႆသေ ၸင်ႇလႆႈဢဝ်ၶၢဝ်ႇၼႆႉသူင်ႇပၼ်ထိုင်ပီႈၸၢႆးဝၼ်း။ ပေႃးဝၼ်းၼိုင်ႈထိုင်မႃး ႁႃးပီႈၼွင်ႉတိုၼ်းတေလႆႈႁူႉၸၵ်း လႄႈ မိုတ်ႈၵိုဝ်းၵၼ်ယူႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းၶၢဝ်းတၢင်းႁဵတ်းၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ဢမ်ႇႁိုင်ဢမ်ႇထိုင်ၼႆႉ တေထိုင်ယိူင်းမၢႆယူႇၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၼႂ်းမုၵ်ႉၸုမ်းႁဝ်းၶႃႈၼႆႉ ၸီးၵၢၼ်းမၼ်းႁႅင်းၼႃႇဢလႃး သင်ဝႃႈ ပိူၼ်ႈႁူႉဝႃႈ ၵဝ်ၶႃႈလၢတ်ႈတေႃႇပီႈၸၢႆးဝၼ်းပေႃးၼႆၸိုင် ဢမ်ႇႁိုင်သင် ဢမ်ႇပူၼ်ႉသေ 3 ဝၼ်း ၵဝ်ၶႃႈၼႆႉ တေဢမ်ႇတၼ်းလႆႈႁူပ်ႉတူဝ်တႄႉ ပီႈၸၢႆးဝၼ်းႁဝ်းၶႃႈၼႆ။ ဢၼ်ၼႆႉ ႁႂ်ႈပွင်ႇၸႂ်ပၼ်ၶႃႈဢိတ်းၼိုင်ႈၼႆၶႃႈ။ ပဵၼ်ၸိူင်ႉၶႃႈၼႆႉ လွင်ႈတၢင်းၸိူဝ်းၼႆႉၼႆႉ ပီႈၼွင်ႉၶဝ်ၵေႃႈ ၵမ်ႈပႃႈၼမ် တေၵၢင်ႈဢိတ်းဢိတ်းၶႃႈၼေႃႈ။ ထွမ်ႇၵႂႃႇႁေ ထွမ်ႇလၢႆလၢႆၵမ်းသေ တေပွင်ႇၸႂ်ၶိုၼ်းၵူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၸိူင်ႉၼႆၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႂ်ႇႁၢႆႉပၢႆသီ။ ၵွပ်ႈပိူဝ်ႈဝႃႈ ၵူၼ်းလီလီ ဢၼ်မီးယူႇၼႂ်းၼၼ်ႉၵေႃႈ တိုၵ်ႉမီးဝႆႉယူႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၽၢႆႇလဵပ်ႈႁဵၼ်း ၽၢႆႇဢဝ်ၶၢဝ်ႇ ၽၢႆႇဢၼ်ၸဵပ်းၵႅၼ်ႇဝႆႉၼႂ်းႁူဝ်ၸႂ်ၼၼ်ႉၼႆႉ ၵဝ်ၶႃႈယုမ်ႇယမ်ဝႃႈ သင်ဝႃႈဝၼ်းၼိုင်ႈမႃး ႁဝ်းႁၢမ်းထူပ်းၺႃးလွင်ႈၵတ်းယဵၼ်ပေႃးၼႆၸိုင် ႁဝ်းဢမ်ႇယၢမ်ႈႁူႉၸၵ်းၼႃႈႁၼ်တႃၵၼ်သေတႃႉ ပေႃးမိူၼ်ၸိူင်ႉၼင်ႇ ႁဝ်းလႆႈလၢတ်ႈတေႃႇလႄႈ သူင်ႇၶၢဝ်ႇပၼ်ၵၼ်ၸိူင်ႉၼႆ ပဵၼ်ၵေႃႉဢၼ်ၸမ်ၸႂ်လႄႈ မိုတ်ႈၵိုဝ်းပဵၼ်ပီႈၼွင်ႉဢွၵ်ႇၵၼ်တႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ် ၽူႈႁတ်းႁၢၼ် ၽူႈမီးၼႃႈၵၢၼ်ဢၼ် မေႃလဵပ်ႈႁဵၼ်းလႄႈ မေႃဢဝ်ၶၢဝ်ႇ မေႃမီးၼမ်ႉၸႂ်တေႃႇ ၸၢဝ်းၶိူဝ်းႁဝ်းၶႃႈၼၼ်ႉတႄႉတႄႉၼႆၶႃႈၼေႃႈ။ ယႃႇၼွမ်းၶႃႈၼႃႈ ၼႅတ်ႉႁႅင်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 18 ၼႂ်းဝၼ်းထီႉ 18 2 လိူၼ် ပီ 2026 ၼၼ်ႉ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်ႉပၢင်တိုၵ်း ၼႂ်း KPDF လႄႈ SNA ႁဵတ်းႁႂ်ႈတီႈယူႇတၼ်းသဝ်း ႁိူၼ်းယေး ၼႂ်းဝဵင်းဝၢၼ်ႈမွၵ်ႇ လူႉၵွႆ 80 လင်ပၢႆ။ မိူဝ်ႈၼႂ်းဝၼ်းထီႉ 18 2 လိူၼ် ပီ 2026 သိူဝ်ထိူၼ်ႇ ၵူၼ်းမိူင်းပိုၼ်ႉတီႈ လႄႈ ၸုမ်းတူင်ႇဝူင်းၵူၼ်းၶဝ် လၢတ်ႈဝႃႈ ယွၼ်ႉပၢင်တိုၵ်းႁိမ်သိမ်းဢဝ်ဝဵင်းလႄႈ ႁဵတ်းႁႂ်ႈတီႈယူႇတၼ်းသဝ်း ႁိူၼ်းယေး တီႈၼႂ်းဝဵင်းဝၢၼ်ႈမွၵ်ႇ တိူင်းၸႄႈၵႅင်း ပွတ်းၼိူဝ် လႆႈလူႉၵွႆၵႂႃႇ 80% ပၢႆပၢႆ ၼႆယဝ်ႉ။ ဝဵင်းဝၢၼ်ႈမွၵ်ႇၼႆႉ ယၢမ်းလဵဝ် တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းတိုၵ်းသိမ်းၵုမ်းၵမ်လႆႈၶိုၼ်းယဝ်ႉသေ မီးၽူႈၸိူဝ်းၵႂႃႇ ဢႅဝ်ႇယဵမ်ႈတူၺ်း လွင်ႈလူႉလႅဝ်ၼႂ်းဝဵင်းၼၼ်ႉ လႆႈ လႆႈတီႈမၢႆတွင်းဝႆႉဝႃႈ ပၢင်တိုၵ်းႁိမ်သိမ်းဢဝ်ဝဵင်း ဢၼ်ပဵၼ်မႃးၶၢဝ်းတၢင်း 5 လိူၼ်ၼႆႉ ႁဵတ်းႁႂ်ႈမီးလွင်ႈလူႉသုမ်းလူင်လၢင်တႄႉတႄႉ ပေႃးဝႃႈၼႆယဝ်ႉ။ ပေႃးတေမႃးၼပ်ႉသွၼ်ႇလွင်ႈလူႉသုမ်းၼႂ်းဝဵင်းၼႆႉ တင်းမူတ်းတႄႉ တေမီးမွၵ်ႈ 80% ပၢႆပၢႆယဝ်ႉ။ တီႈယူႇတၼ်းသဝ်းႁိူၼ်းယေး ၼႂ်းပွၵ်ႉ လႃႉၸိၼ်ႇၵုင်းၼႆႉ ၶႂ်ႈဝႃႈလူႉလႅဝ်ၵႂႃႇ ၸမ်သဵင်ႈမူတ်းယဝ်ႉ။ ဢၼ်ဢမ်ႇၵွႆၵေႃႈ ထုၵ်ႇၺႃးၽွၵ်ႇယႃႉႁိူၼ်းယေး တီႈယူႇတၼ်းသဝ်း ဢၼ်မီးၼိူဝ်သဵၼ်ႈတၢင်းၽၢႆႇတူၵ်းဝဵင်းဝၢၼ်ႈမွၵ်ႇၼႆႉ လူႉၵွႆၵႂႃႇမူတ်း ဢမ်ႇၵိုတ်းလိူဝ်သင်။ တီႈၼိူဝ်သဵၼ်ႈတၢင်းဢၼ်ၵႂႃႇၸူးတၢင်းဝဵင်းဢိၼ်းတေႃး ၽၢႆႇဢွၵ်ႇၼၼ်ႉၵေႃႈ တေႃႇတႄႇၵိုတ်းမီး ဝၢၼ်ႈဢွင်ႇသႃႇယႃႇၵုင်းၼၼ်ႉၵူၺ်း ဢၼ်ဢမ်ႇပဵၼ်သင်ဝႃႈၼႆ။ ၼႂ်းဝဵင်းဝၢၼ်ႈမွၵ်ႇၼႆႉ ၼႂ်းဝဵင်းဝၢၼ်ႈမွၵ်ႇ တႃႇသီႇပွၵ်ႉၼႆႉ မီးလင်ႁိူၼ်းၵူၼ်းၸမ်ႁိမ်း 2000 လင်သေ ၼႂ်းၼၼ်ႉ ႁိူၼ်းဢၼ်လူႉၵွႆၵႂႃႇၼၼ်ႉ တေမီးယူႇမွၵ်ႈ 1000 ပၢႆပၢႆၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ လုမ်းႁွင်ႈၵၢၼ်မိူၼ်ၼင်ႇ လုမ်းၵူႈလွင်ႈလွင်ႈ လုမ်းတႅၵ်ႈတီႈလိၼ် ႁူင်းပလိၵ်ႈယေးငိုၼ်း ၵၢၼ်မၢၵ်ႈမီး လုမ်းၵၢၼ်ၽၢႆႇၽုၵ်ႇသွမ်ႈ လုမ်းၽၢႆႇၶႄၽႆး ၸိူဝ်းၼႆႉၵေႃႈ လႆႈထုၵ်ႇယႃႉလူႉလႅဝ်ၵႂႃႇၼႆယဝ်ႉ။ ယင်းမီးထႅင်ႈ ႁူင်းႁဵၼ်း ပူၵ်းပွင်ပိုၼ်ႉတီႈလႅၼ်လိၼ်လႄႈ ႁူင်းႁဵၼ်းပိုၼ်ႉထၢၼ်ပၢႆးပိင်ႇၺႃႇ ၼႂ်းဝဵင်းၵေႃႈ လႆႈထုၵ်ႇယႃႉလႅဝ်ပႅတ်ႈၼႆယဝ်ႉ။ ပိၵ်ႉသမ်ႉဝႃႈ တပ်ႉသိုၵ်းတႆးလႅင် SNA လႆႈၵုမ်းၵမ်ၶိုၼ်းတင်းဝဵင်းသေတႃႉ တႃႇၵူၼ်းပိုၼ်ႉတီႈ တေပွၵ်ႈမိူဝ်းယူႇသဝ်းႁိူၼ်းယေးၽႂ်မၼ်းၶိုၼ်းၼၼ်ႉတႄႉ ဢမ်ႇပႆႇငၢႆႈငၢႆႈၼႆ။ ၵူၼ်းၵေႃႉၼိုင်ႈ ဢၼ်မႃးဢႅဝ်ႇလႄႇတူၺ်းလွင်ႈလူႉသုမ်း တီႈဝဵင်းဝၢၼ်ႈမွၵ်ႇၼၼ်ႉ မၢႆတွင်းဝႆႉၼင်ႇၼႆ။ ၵူၼ်းမိူင်းပၢႆႈၽေးသိုၵ်းၶဝ်ၵေႃႈလၢတ်ႈဝႃႈ ယွၼ်ႉႁိူၼ်းယေးလႄႈ လူႉလႅဝ်ယွၵ်းယွႆးၵႂႃႇမူတ်းလႄႈ ယင်းဢမ်ႇပႆႇမီးငဝ်းလၢႆး တႃႇတေပွၵ်ႈမိူဝ်းၶိုၼ်းႁိူၼ်းယေးၽႂ်မၼ်းလႆႈဝႃႈၼႆ။ ႁဝ်းၶႃႈဢမ်ႇပႆႇၸၢင်ႈၶိုၼ်း ၶဝ်ႈမိူဝ်းယူႇၶိုၼ်းၼႂ်းဝဵင်းလႆႈသေဢိတ်း။ ဝဵင်းၵေႃႈ သၢမ်ပုၼ်ႈၼၼ်ႉ လႆႈလူႉလႅဝ်ၵႂႃႇမွၵ်ႈသွင်ပုၼ်ႈၶိုင်ႈလိူဝ်ယဝ်ႉ။ ႁဝ်းၶႃႈတေလႆႈႁႃလၢႆးတၢင်း တႃႇတေၶိုၼ်းၵေႃႇသၢင်ႈၶိုၼ်း။ ၼႂ်းပိုၼ်ႉတီႈၼႆႉ ၵူၼ်းၵေႃႈမီးဢိတ်းဢွတ်းၵူၺ်း ဢမ်ႇမီးၼမ်သင်ယဝ်ႉ။ ႁဝ်းၶႃႈတေလႆႈတူၺ်းႁိူၼ်းယေး ၶူဝ်းၶွင်ႁဝ်းၶႃႈသေ တေလႆႈၶိုၼ်းၵေႃႇသၢင်ႈၶိုၼ်း ၽွင်းမိူဝ်ႈၶၢဝ်းယၢမ်းလႄႈ ၵၢၼ်မိူင်းလီ ၶိုၼ်းလီမႃးၼၼ်ႉၵူၺ်းယဝ်ႉ။ မိူဝ်ႈလဵဝ်ၼႆႉ ႁဝ်းၶႃႈတေဢမ်ႇၸၢင်ႈႁဵတ်းသင်လႆႈ။ မႆႈၸႂ်တၢၼ်ႇႁိုဝ်ၵေႃႈ ၵူၼ်းဢၼ်တေပွၵ်ႈမိူဝ်းၶိုၼ်းၵေႃႈဢမ်ႇမီး။ ဢၼ်ၸိူဝ်းတေၶဝ်ႈယူႇၶိုၼ်းၼႂ်းဝဵင်းတီႈဝၢၼ်ႈမွၵ်ႇၵေႃႈ တေမီးဢေႇၼႃႇ။ ယွၼ်ႉပၢင်တိုၵ်းလႄႈ ဝဵင်းၵေႃႈယဵၼ်းပဵၼ်ဝၢၼ်ႈႁၢမ်းၵႂႃႇယဝ်ႉဝႃႈၼႆ။ ယွၼ်ႉပၢင်တိုၵ်းသေ ၵူၼ်းၼႂ်းပိုၼ်ႉတီႈ ဝဵင်းဝၢၼ်ႈမွၵ်ႇ ဢၼ်ဢၢၼ်ႇႁူဝ်ႁဵင်မၼ်း လႆႈဢွၼ်ၵၼ်ငိူင်ႉပၢႆႈၽေးသိုၵ်း ၽေးသိုၵ်းၵႂႃႇႁႃသွၼ်ႈယူႇသဝ်းဝႆႉ လၢႆတီႈလၢႆတၢင်း ၼႂ်းၼႃႈတီႈဢၼ်မီးၸုမ်းယိပ်းၵွင်ႈၵၢင်ႇၶဝ် ၵုမ်းၵမ်ဝႆႉၼၼ်ႉၼႆယဝ်ႉ။ ၵူၼ်းၸိူဝ်းလႆႈပၢႆႈၽေးသိုၵ်းၼၼ်ႉ လၢတ်ႈဝႃႈ ၼႂ်းပိုၼ်ႉတီႈဢၼ်ၶဝ်လႆႈပၢႆႈမႃးၼၼ်ႉ ယွၼ်ႉၵူၼ်း ၸွႆႈထႅမ်ၶဝ်ဢေႇလႄႈ လႆႈၵႂႃႇႁဵတ်းၵၢၼ် ႁႃၵိၼ်လဵင်ႉတွင်ႉ ႁင်းၽႂ်ႁင်းမၼ်းၵူၺ်း ဝႃႈၼႆ။ ဝဵင်းဝၢၼ်ႈမွၵ်ႇၼႆႉ လႆႈထုၵ်ႇတပ်ႉသိုၵ်း PDF ဢၼ်မီးပႃႈတႂ်ႈၵုမ်းၵမ် လူင်ပွင်ၸိုင်ႈ NUG လႄႈ တပ်ႉသိုၵ်းပွင်သူႈၶၢင် KIA KPDF ၶဝ်ႈတိုၵ်းသိမ်းဢဝ်လႆႈ မိူဝ်ႈႁၢင်လိူၼ်တီႇသႅမ်ႇပႃႇ ပီ 2025 ၼၼ်ႉသေ ဝၢႆးၼၼ်ႉ 5 လိူၼ် လိူၼ်ၾႅပ်ႉဝႃႇရီႇ ပီ 2026 လႆႈထုၵ်ႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶဝ်ႈလေႃႇတိုၵ်းသိမ်းဢဝ်လႆႈၶိုၼ်းတင်းမူတ်းၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်မႃးၸိူဝ်းၼႆႉၼႆႉ ၽႂ်ၵေႃႈယဝ်ႉၶႃႈ ပေႃးဝႃႈယူႇႁူမ်ႈမၢၼ်ႈ ပေႃးဝႃႈႁဵတ်းၶီႈၶႃႈမၢၼ်ႈယူႇ ပေႃးၼႆၸိုင် တိုၼ်းတေဢမ်ႇမီးဝၼ်းၵတ်းယဵၼ် တိုၼ်းတေလႆႈပဵၼ်လွင်ႈၽေးၶဵၼ် ဢမ်ႇထၢတ်ႇဢမ်ႇဝၢႆး ဢမ်ႇထၢတ်ႇဢမ်ႇဝၢႆး ႁဵတ်းပဵၼ်ၵူၼ်းတူၵ်းမိူင်းငရၢႆးၼၼ်ႉ ပဵၼ်လွင်ႈတၢင်းယၢပ်ႇၽိုတ်ႇတႄႉတႄႉၼၼ်ႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ႁဝ်းၶႃႈ ဢၼ်လႆႈပဵၼ်ဝႆႉ ၼႂ်းၸၢတ်ႈပၢၼ်ၵူၼ်းမိူင်းလႄႈသင် ပဵၼ်ၵူၼ်းၸၢဝ်းၶိူဝ်းလႄႈသင်ၼႆၼၼ်ႉ ႁဝ်းၶႃႈ ၵူၼ်းမိူင်းတႄႉ ပဵၼ်လွင်ႈဢၼ်ယၢပ်ႇၽိုတ်ႇၵိၼ်းၸႂ်ဝႆႉတႄႉတႄႉ။ မိူၼ်ၸိူင်ႉႁိုဝ်လႄႈ ပေႃးႁဝ်းဝႃႈၼၼ်ၼႆ ပေႃးႁဝ်းဝႃႈ သိုၵ်းတႆးလႅင်ၼႆႉၵေႃႈ မၼ်းၵေႃႈဢမ်ႇပေႃးပိူင်ႈၵၼ်တင်းၸုမ်း RCSS ၶႃႈ။ မၢၼ်ႈ ၸုမ်း PDF ၵေႃႈ မၼ်းပဵၼ်မၢၼ်ႈၵူၺ်း။ တႃႇတေႁႂ်ႈမိူင်းၵတ်းယဵၼ်ၼၼ်ႉ မၼ်းဢမ်ႇမီး။ ပေႃးၶိုၼ်ႈၸိုဝ်ႈဝႃႈမၢၼ်ႈယူႇ ပေႃးၼႆၸိုင် ပိူၼ်ႈသၢၼ်ႇ ၵူၺ်းၵႃႈပိူၼ်ႈတိုၼ်းသၢၼ်ႇတႃႇတေတိုၵ်းၵၼ်သေတႃႉ ၵူၺ်းၵႃႈပိူၼ်ႈဢမ်ႇၶႂ်ႈပွႆႇၽႃႈ ၼႂ်းၼႃႈတီႈဢၼ်ၼႂ်းမိူင်း ဢၼ်ၶဝ်ယိုတ်းသိမ်းမႃးလႆႈၼၼ်ႉႁေ ၶဝ်ၸင်ႇလႆႈႁဵတ်းလွင်ႈတၢင်း ႁုၵ်ႉႁၢႆႉတေႃႇၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ၸိူင်ႉၼႆမႃး ပီယၢဝ်းၶၢဝ်းႁိုင်ၵူၺ်းၼႆႉ။ ဢၼ်ၼႆႉ ၵူႈၸၢဝ်းၶိူဝ်းလီလႆႈပွင်ႇၸႂ် ၵူၼ်းၵူႈၵေႃႉၵေႃႈလီလႆႈႁူႉတူဝ်ၼႆႉ။ ဢၼ်ၼႆႉ ၽၢၵ်ႇဝႆႉႁႂ်ႈဝူၼ်ႉ ၽၢၵ်ႇဝႆႉႁႂ်ႈၸဵၼ်းၸႃး။ ဢၼ်တီႈလၢတ်ႈမႃးၸိူဝ်းၼၼ်ႉ ၶႃႈႁဝ်းၸၢႆးဝၼ်း ပဵၼ်ၽူႈဢၢၼ်ႇၶၢဝ်ႇလႄႈ ၽူႈသူင်ႇၶၢဝ်ႇ ဢၼ်ၶႃႈႁဝ်းဢမ်ႇလၢတ်ႈၸိုဝ်ႈၼၼ်ႉၼႆၵေႃႈ ယွၼ်းၼွမ်း ၵွပ်ႈပိူဝ်ႈၶဝ် ဢၢၼ်းဢဝ်ၸိုဝ်ႈၶဝ်ၼၼ်ႉ သိူင်ႇသိမ်းဝႆႉသေ ပေႃးထိုင်ဝၼ်းမၼ်းမႃး ၶဝ်ၸင်ႇၵွႆႈဢွၵ်ႇမႃးပျႃးၼႄတူဝ်ၸိူင်ႉၼၼ်။ ဢၼ်လႆႈဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၼၼ်ႉ ပဵၼ်ၶၢဝ်ႇဢၼ်မၢၼ်ႇမႅၼ်ႈ ပဵၼ်လွင်ႈတႄႉလၢႆလၢႆလႄႈ ၶႃႈႁဝ်းၸၢႆးဝၼ်း ယွၼ်းဢၶႂၢင်ႉၵဵပ်းမႃး ၽတ်းႁေႃးပဵၼ်သဵင် ဢွၵ်ႇလၢတ်ႈၼႄၵူၼ်းတင်းၼမ် ႁႂ်ႈပၼ်ႁႅင်းငဝ်းလႅင်းႁုၼ်ႈမႂ်ႇ ယႂ်ႇယႂ်ႇၼမ်ၼမ်ၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။